ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းတၢင်းၼႂ်းၸႄႈဝဵင်းၽႃၵၢၼ်းၼႆႉဢိတ်းၼိုင်ႈၼႆၶႃႈၼေႃႈ။ ၵေႃႈမီးၵူၼ်းထူပ်းႁၼ်ၶၢပ်ႈတူဝ်တၢႆၵူၼ်းၼုမ်ႇသွင်ၵေႃႉၼႆၶႃႈ တီႈၼႂ်း ပဵၼ်ၵူၼ်းမိူင်းၼႂ်းပိုၼ်ႉတီႈၶႃႈၼေႃႈ ထူပ်းႁၼ်ၶၢပ်ႈတူဝ်တၢႆၵူၼ်းၼုမ်ႇသွင်ၵေႃႉၼၼ်ႉ ထုၵ်ႇႁႅမ်တၢႆဝႆႉတီႈၼိူဝ်ၶူဝ်ပႄႇရီႇၼႆၶႃႈ ဢၼ်မီးတီႈပွၵ်ႉ 2 ဝၢၼ်ႈလူင်ၶျိၼ်း ၸႄႈဝဵင်းၽႃၵၢၼ်း ၼႂ်းမိူင်းၶၢင်ၼၼ်ႉၼႆၶႃႈ။ မိူဝ်ႈဝၼ်းထီႉ 10 ဢွၵ်ႇထူဝ်ႇပႃႇ 2022 ၼၼ်ႉၶႃႈ ယၢမ်းၵၢင်ၶမ်ႈၼၼ်ႉ မိၼ်းဢွင်ႇ ဢႃႇယု 18 ပီ ပဵၼ်ၵူၼ်းပွၵ်ႉၼိုင်ႈ လႄႈ တူႇရႃႉဢွင်ႇ ဢႃႇယု 19 ပီ ယူႇတီႈပွၵ်ႉ 5 သေ ထုၵ်ႇပိူၼ်ႈႁႅမ်တၢႆတီႈပွၵ်ႉ 2 ဝၢၼ်ႈလူင်ၶျိၼ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉလႄႈ ၵူၼ်းမိူင်းၼႂ်းပိုၼ်ႉတီႈတႄႉဝႃႈ ပဵၼ်ၶဝ်ၶွတ်ႇၽွတ်ႈႁဵတ်းပဵၼ်ၸုမ်းသေ ႁႃၽိတ်းမေႃးႁႅမ်ၵၼ်လႄႈ ထိုင်တီႈလႆႈတၢႆၵႂႃႇၸိူင်ႉၼၼ်ၵူၺ်းၼႆၶႃႈ။ လိူဝ်သေၼၼ်ႉၵေႃႈ တီႈၼႂ်းဝဵင်းၽႃၵၢၼ်းၼႆႉၶႃႈၼေႃႈ ၵႆႉမီးၵူၼ်းဢမ်ႇႁူႉၸၵ်းၸုမ်း လၵ်ႉႁႅမ်ပႅတ်ႈၵူၼ်းမိူင်းလႄႈ ၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းယွမ်ႇၼႃႇသေ ပေႃးထိုင်ၶၢဝ်းၵၢင်ၶမ်ႈမႃး ၸိူဝ်းၼႆႉၵေႃႈ တေဢမ်ႇပေႃးၵႆႉမီးၵူၼ်းႁတ်းဢွၵ်ႇၼွၵ်ႈႁိူၼ်းၵႃႈႁိုဝ်ၸိူဝ်းၼႆႉၼႆၶႃႈ။